မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ထမ်းလႆႈၵၼ်။ မႂ်ႇသုင်ၶႃႈ ယိၼ်းၼႃႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ တူဝ်ၶႃႈ သြႃႇၶူးမိူင်းလီ တေသိုပ်ႇလၢတ်ႈလွင်ႈ တႃႇတေႁဵတ်း ၵၢၼ်ငၢၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပုၼ်ႈတႃႇ ပေႃႈမႄႈပီႈၼွင်ႉၶဝ်ၼၼ်ႉ ႁႂ်ႈတႄႇႁူဝ်တီး ႁႂ်ႈလၢတ်ႈဝႃႈ သႃႇထု သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ သႃႇထု သႃႇထု သႃႇထု။ မိူဝ်ႈၼႆႉ ၶဝ်ႈပဵၼ် မိုဝ်ႉလီဝၼ်းၵႃႈ မိုဝ်ႉသႃႇဝၼ်းလီ ဝၼ်းလီဝၼ်းမျၢတ်ႈ ပီၵေႃႈလီ လိူၼ်ၵေႃႈလီ ဝၼ်းၵေႃႈလီ ယၢမ်းၵေႃႈလီ ယၢမ်းလီယၢမ်းမျၢတ်ႈ ယၢမ်းမီးမင်ႇၵလႃႇလီ မင်ႇၵလႃႇမျၢတ်ႈ ဢၶိင်ႇဢၶႃႇ မီးမင်ႇၵလႃႇလီ မင်ႇၵလႃႇမျၢတ်ႈ ဝၼ်းၵေႃႈပဵၼ်ဝၼ်းလီဝၼ်းမျၢတ်ႈ ယၢမ်းၵေႃႈပဵၼ်ယၢမ်းလီယၢမ်းမျၢတ်ႈ ႁဝ်းၶႃႈ ဢမ်ႇၼၼ်ၵေႃႈဝႃႈ ၵဝ်ၶႃႈ ဢမ်ႇၼၼ်ၵေႃႈဝႃႈ ႁဝ်းၸဝ်ႈ တေႁဵတ်းသၢင်ႈၵၢၼ်ငၢၼ်း လွင်ႈၼႆႉလွင်ႈၼႆႉၶႃႈ မိူဝ်ႈလဵဝ်ၼႆႉ။ ပေႃးဝႃႈႁဝ်းၶႃႈႁဵတ်းယဝ်ႉတူဝ်ႈလီငၢမ်းၵေႃႈ ႁႂ်ႈလႆႈလီသေဢွၼ် တွၼ်းသေၵဝ်ႇသေၵမ်းၶႃႈၼႆ။ ႁႂ်ႈတႄႇႁူဝ်တီး ဝႃႈၸိူင်ႉၼႆ။ ႁႂ်ႈတႄႇႁူဝ်တီးဝႃႈ ၸဝ်ႈသြႃႇလူင် ၸဝ်ႈသြႃႇႁဝ်းဝႃႈ တေလႆႈဝႃႈ ၵႂၢမ်းၶေႃႈၼႆႉ ၵူႈမဵဝ်း ၵူႈၵေႃႉ ၵူႈတီႈ ၵူႈယၢမ်း ၵူႈၸိူဝ်ႉၸိူဝ်ႉ ၵွပ်ႈပိူဝ်ႈဝႃႈ တေဢွင်ႇပေႉပိူၼ်ႈ ၵူႈမဵဝ်းမဵဝ်း။ ယႃႇပေပႂ်ႉဝႃႈ လိူၼ်ၼႆႉဢမ်ႇလီ ဝၼ်းၼႆႉဢမ်ႇလီ ပီၼႆႉဢမ်ႇလီၼႆ ယႃႇပေပႂ်ႉ။ လီၵူႈပီ လီၵူႈလိူၼ် လီၵူႈဝၼ်း လီၵူႈယၢမ်း။ ပေႃးႁဝ်းတူဝ်ႈတၼ်း ၼၼ်ႉၼႃႇ ပဵၼ်ယၢမ်းလီၶွင်ႁဝ်း။ ပေႃးႁဝ်းတေႁဵတ်းသၢင်ႈၵၢၼ်ငၢၼ်းၵေႃႈ ယႃႇပေလိုမ်းဝႃႈ ဢၼ်မိူဝ်ႈၵႆႈၼႆႉ ယႃႇပေလိုမ်းလႃးလႃး။ ႁႂ်ႈဝႃႈယဝ်ႉ ၸင်ႇၵွႆႈႁဵတ်းသၢင်ႈ။ ပေႃးႁဝ်းဝႃႈယဝ်ႉၼႆၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း လႆႈႁူႉလႆႈယိၼ်း ၶေႃႈၵႂၢမ်းဢေႃးဝႃႇတ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဝ်းလၢတ်ႈ ႁဝ်းတိူင်ႇယဝ်ႉၼႆ ၶဝ်ၵေႃႈမႃးႁူမ်ႁူမ်ၸူမ်းၸူမ်း ၸွႆႈၵၢၼ်ငၢၼ်းႁဝ်း။ ၵူၺ်းၵႃႈ ၵၢၼ်ငၢၼ်းၵူႈမဵဝ်း ၵၢၼ်ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ဢၼ်ႁဝ်းတေႁဵတ်းသၢင်ႈ ႁုၼ်ႇႁၢင်ႈၽြႃး ၵေႃႈတေလႆႈပၢင်းပႃးၽီ။ ပေႃးဢမ်ႇပၢင်းၽီ တိုၼ်းယဝ်ႉ။ ၼႆႉတႄႉ ယႃႇပေလိုမ်းလႃးလႃး။ တေလႆႈၵၢဝ်ႇႁွတ်ႈထိုင် ၸဝ်ႈလီၽီမျၢတ်ႈ ၼႃႇ၊ တေလႆႈၵၢဝ်ႇႁွတ်ႈပၢင်းထိုင် ၸဝ်ႈလီၽီမျၢတ်ႈၶဝ်ၸဝ်ႈ။ ႁဝ်းဝႃႈ ၸဝ်ႈၽုင်းယႂ်ႇၵၢမ်ႇယႂ်ႇ ၸဝ်ႈၶုၼ် ၽီလူင်ပႂ်ႉသီႇၼႃႈမိူင်း ၸဝ်ႈၶုၼ်ၽီ ပႂ်ႉသီႇၼႃႈမိူင်း ၸိုဝ်ႈႁွင်ႉဝႃႈ ၸဝ်ႈတတ်ႉတရတ်ႉထ ၸဝ်ႈဝိရူႇလၵ ၸဝ်ႈဝိရူႇပၵ်ႉၶ ၸဝ်ႈၵုဝေႇရ မီးသီႇၸဝ်ႈ။ သီႇၸဝ်ႈၵေႃႈ ပႂ်ႉသီႇၼႃႈမိူင်း။ လူဝ်ႇလႆႈၵၢဝ်ႇႁွတ်ႈပၢင်းထိုင်ပႃးၶဝ်ၸဝ်ႈ ပေႃးႁဝ်းႁဵတ်း ႁဝ်းတေသွၼ်းၽြႃး ႁဝ်းတေႁဵတ်းၽြႃး ႁဝ်းတေႁဵတ်းသင် ႁဵတ်းသၢင်ႈၵၢၼ်သင်ၵေႃႈယဝ်ႉ ပေႃးႁဝ်းၵၢဝ်ႇ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇပေႃႈၵုင်ႇမႄႈယဝ်ႉ ယႃႇသေၶႃႈလီငၢမ်း ယၢမ်းၼၼ်ႉ ႁဝ်းယႃႇပေလိုမ်း ၵၢဝ်ႇပႃး ၸဝ်ႈလီၽီမျၢတ်ႈ ဢၼ်ႁဝ်းၼပ်ႉထိုဝ် ဢၼ်ထွတ်ႈဢၼ်မျၢတ်ႈတင်းသဵင်ႈ ယႃႇပေလိုမ်းလႃးလႃး။ လူဝ်ႇလႆႈမီးသတိ ပေႃးလူႇတၢၼ်းယၢတ်ႇၼမ်ႉၼႆၵေႃႈ ႁႂ်ႈဝူၺ်ႇၵုသူဝ်ႇထိုင်ပႃးၶဝ်ၸဝ်ႈ။ ၶဝ်ၸဝ်ႈၵေႃႈလၢတ်ႈဝႃႈ လႆႈႁူႉလႆႈယိၼ်းဢေႃႈ ၶဝ်ဢမ်ႇလူင်ဢမ်ႇလိုမ်းႁဝ်း။ ႁဝ်းလူဝ်ႇလႆႈၸွႆႈထိုင်ၶဝ် ႁဝ်းလူဝ်ႇလႆႈၸွႆႈလိူဝ်ၶဝ် ႁဝ်းလူဝ်ႇလႆႈတူၺ်းၶဝ်ဢေႃႈ ၵူၼ်းၸိူဝ်းၼႆႉ ပေႃးၶဝ်လႆႈၵိၼ်လႆႈလူႇ ၶဝ်ၵၢဝ်ႇပႃးႁဝ်းတႃႇသေႇ ၶဝ်ဢမ်ႇလိုမ်းႁဝ်းၼႃႇ။ ၼႃႇၼႃႇ ၵႂၢမ်းၶေႃႈၼႆႉၼႆႉ ယႃႇပေလိုမ်းလႃးလႃး။ မိူၼ်ၼင်ႇ ႁဝ်းတေႁဵတ်းသင်ၵေႃႈယဝ်ႉ ႁဝ်းလူဝ်ႇၵၢဝ်ႇ တိူင်ႇၵုင်ႇ ပိုင်ႈၵုင်ႇ ပေႃးႁဝ်းဝႃႈ မိူဝ်ႈၼႆႉၶဝ်ပဵၼ်မိူဝ်ႈလီဝၼ်းၵႃႈ မိူဝ်ႈသႃႇဝၼ်းလီ ဝၼ်းလီဝၼ်းမျၢတ်ႈ ၼၵ်ႉၶတ်ႉၵမ်ႈပႃႈ ၸုင်ႇလီ ၸုင်ႇငႄႇလီငၢမ်း ယၢမ်းလဵဝ် ႁဝ်းၶႃႈတေႁဵတ်းသၢင်ႈၵၢၼ်လီၵၢၼ်မျၢတ်ႈ ပိုင်ႈၵုင်ႇၽြႃး ပိုင်ႈၵုင်ႇတြႃး ပိုင်ႈၵုင်ႇသင်ႇၶႃႇ ပိုင်ႈၵုင်ႇသြႃႇသမႃး ပိုင်ႈၵုင်ႇၶူးဝႃးၸၢၼ် ပိုင်ႈၵုင်ႇပေႃႈၵုင်ႇမႄႈ ပိုင်ႈၵုင်ႇၸဝ်ႈပႂ်ႉၼမ်ႉတီႈၵိၼ် ပိုင်ႈၵုင်ႇၸဝ်ႈပႂ်ႉလိၼ်တီႈယူႇ ပိုင်ႈၵုင်ႇၸဝ်ႈပႃႇၽိူင်းထုင်ႉမိူင်းၼႆႉ ပိုင်ႈၵုင်ႇၸဝ်ႈပႃႇမႆႉသႅၼ်လမ်း ပိုင်ႈၵုင်ႇၸဝ်ႈလွႆၶမ်းသႅၼ်လုၵ်ႈ ပိုင်ႈၵုင်ႇၸဝ်ႈလွႆဢွၼ်ႇပဵၼ်လွႆထမူင် ပိုင်ႈၵုင်ႇၸဝ်ႈလွႆလူင်ပဵၼ်လွႆၸဝ်ႈၽႃႉ ပိုင်ႈၵုင်ႇၸဝ်ႈလွႆယႂ်ႇၵျႃႉၵျႃႉ ပဵၼ်ၸဝ်ႈလွႆ ပဵၼ်လွႆၸဝ်ႈမုၼ်ယႂ်ႇၶုၼ်ႁေႃၶမ်း ပိုင်ႈၵုင်ႇၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဝၢၼ်ႈၸဝ်ႈမိူင်း မိူင်း ဢၼ်ႁဝ်းၼပ်ႉထိုဝ်ၼႃႇ ၸဝ်ႈဝၢၼ်ႈၸဝ်ႈမိူင်းလူင် မိူင်းၼႆႉ မိူင်းၼႆႉ ၼႆဝႃႈ လူင်းၵႂႃႇၼၼ်ႉၼႃႇၼေႃႈ။ ၸဝ်ႈဝၢၼ်ႈၸဝ်ႈမိူင်းၵေႃႈ ၵၢဝ်ႇပႃး လႄႈ ၵၢဝ်ႇထိုင်ပႃး ၸဝ်ႈၶုၼ်လိူၼ်ၼႃႇ။ ၸဝ်ႈၶုၼ်လိူၼ်ၼႆႉ ပေႃးဝႃႈႁဝ်းၼပ်ႉထိုဝ်လိူၼ်ၼႃႇ ႁဝ်းၼပ်ႉထိုဝ်လိူၼ် ႁဝ်းလူဝ်ႇဝႆႈ ၼိုင်ႈပီၼိုင်ႈပွၵ်ႈၼႆႉ ပိူၼ်ႈၵေႃႈဝႆႈလိူၼ်ၼႃႇ။ ပေႃးလိူၼ် 12 မူၼ်း ပေႃးလိူၼ် 12 မူၼ်းၼႆႉ ပိူၼ်ႈဝႆႈလိူၼ် ပိူၼ်ႈၵေႃႈဝႆႈလိူၼ် ပိူၼ်ႈႁႅၼ်း ၸေႉၸေႉၸုင်ႇၸုင်ႇ ဢၸႃႉၸႃႉ ဢယႃႇယႃႇ ၵႃႈပဵၼ်ၶိူင်ႈၵိၼ်တၢင်းယမ်ႉ ၵႃႈပဵၼ်ၶိူင်ႈၸႂ်ႉၶူဝ်းတိုဝ်း ၵႃႈပဵၼ်ၶိူင်ႈတႅင်ႇႁၢင်ႈ တႅင်ႇႁၢင်ႈတႅင်ႇၽၢင် ၸဵမ်မုၼ်ႈ ၼမ်ႉႁွမ် ၸဵမ်မွၵ်ႇမႆႉ ၵူႈၸိူဝ်ႉၸိူဝ်ႉ ပိူၼ်ႈႁႅၼ်းႁေ ပိူၼ်ႈဝႆႈလိူၼ်ၼႃႇ၊ ပိူၼ်ႈႁႅၼ်းႁေ သႂ်ႇၽိူၼ်ႁေ ၵႂႃႇတမ်း တီႈပၢင်ႇပၢင်ႇ တီႈသၢင်းသၢင်းလၢင်းလၢင်း တီႈမူတ်းမူတ်းသႂ်သႂ် တီႈမၼ်းဢမ်ႇမဵၼ်တူႇ ဢမ်ႇမဵၼ်ၼဝ်ႈ တီႈမၼ်းဢမ်ႇမဵၼ်ၶီႈဢမ်ႇမဵၼ်ယဵဝ်ႈ ပိူၼ်ႈယူႇတီႈ သႃႇသႃႇယႃႇယႃႇ ၼႂ်းဝၢင်းၵျွင်းၵေႃႈလႆႈ ၼႃႈႁိူၼ်းၵေႃႈလႆႈ ၼႂ်းပၢင်ႇၵႂၢင်းပူႇလုင်းၵေႃႈလႆႈ တီႈလႂ်ၵေႃႈလႆႈ တီႈမၼ်းသႃႇယႃႇ ပိူၼ်ႈၵေႃႈဝႆႈလိူၼ် ပေႃးလိူၼ် 12 မူၼ်း ပိူၼ်ႈၵေႃႈဝႆႈလိူၼ် ဝႆႈႁင်းၽႂ်ႁင်းမၼ်းၵေႃႈလႆႈ ၸူႉၵၼ်ႁေဝႆႈၵေႃႈလႆႈ ပိူၼ်ႈဝႃႈဝႆႈလိူၼ်ၼႆၼႃႇၼေႃႈ။ ပိူၼ်ႈမီးထုင်းၸၢမ်ႇပိူၼ်ႈ။ ႁဝ်းၵူဝ်းၵႆႇလိူၼ် ႁဝ်းၵေႃႈဝႆႈလိူၼ်၊ ၵူဝ်းၵႆႇတႃဝၼ်းၵေႃႈဝႆႈတႃဝၼ်းၼႃႇ ၼိုင်ႈပီၼိုင်ႈပွၵ်ႈ။ ဝႆႈလိူၼ်ဝႆႈတႃဝၼ်း ပိုင်ႈၵုင်ႇၸဝ်ႈၶုၼ်လိူၼ် ၸဝ်ႈၶုၼ်ဝၼ်း ပိုင်ႈၵုင်ႇၸဝ်ႈၶုၼ်ၽူၼ်ၶုၼ်လူမ်းၼႃႇ ၸဝ်ႈထၢတ်ႈသီႇပႃးၼႃႇ ၸဝ်ႈထၢတ်ႈၼမ်ႉ ၸဝ်ႈထၢတ်ႈလိၼ် ၸဝ်ႈထၢတ်ႈလူမ်း ၸဝ်ႈထၢတ်ႈၾႆး ဢိၵ်ႇလူၺ်ႈၸဝ်ႈၶုၼ်သိၵျႃး 33 ၸဝ်ႈ ၸဝ်ႈယသေႉ 84000 ၵူႈၸဝ်ႈၵူႈပႃး ၶုၼ်သိၵျႃး 33 ၸဝ်ႈ သူႇရိယၸၼ်ႇတႃႇ ၶုၼ်လိူၼ်ၶုၼ်ဝၼ်း ၼႆဝႃႈ။ ရုၵ်ႉၶၸူဝ်း တေႇဝၶၸူဝ်း ဢႃႇၵႃႇၶၸူဝ်း ဢမျူဝ်းၼၢတ်ႈၵွင်းၼၢတ်ႈမျၢတ်ႈ သမ်ႇမႃႇတေႇဝ ၽီလီၽီထွတ်ႈၽီမျၢတ်ႈ ၽီဢၼ်ၽုင်းယႂ်ႇၵမ်ႇယႂ်ႇတင်းလၢႆၶဝ်ၸဝ်ႈၼေႃႈ။ မိူဝ်ႈၼႆႉႁဝ်းၶႃႈတေႁဵတ်းသၢင်ႈၸိူင်ႉၼၼ်ၸိူင်ႉၼႆၶႃႈ။ မႃးၸွႆႈမႃးထႅမ် ၵၢၼ်ငၢၼ်းႁဝ်းၶႃႈ ႁႂ်ႈဢွင်ႇမႅင်ႇယဝ်ႉတူဝ်ႈလီငၢမ်းသေၵမ်း။ ပေႃးဝႃႈႁဝ်းၶႃႈႁဵတ်းသၢင်ႈႁဝ်းၵေႃႈ ႁႂ်ႈမီးၽွၼ်းလီ ႁႂ်ႈလႆႈလီသေဢွၼ်တၢင်းသေၵဝ်ႇသေၵမ်းၶႃႈ။ ႁဵတ်းၼႃးၵေႃႈႁႂ်ႈလႆႈၶွၼ်ႇ ၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉၵေႃႈႁႂ်ႈမၢၵ်ႇပူင်းႁူင်းၵွၼ်ႈ။ ဝၢၼ်ႈမိူင်းၵေႃႈႁႂ်ႈၵတ်းယဵၼ် ၵူၼ်းမိူင်းၵေႃႈႁႂ်ႈလႆႈထၢင်ႇႁၢင်ႈၽုၵ်ႇသွမ်ႈ ႁဵတ်းၵၢၼ်ႁဵတ်းငၢၼ်း ထၢင်ႇႁၢင်ႈၵႃႉၶၢႆၵႂႃႇမႃး လွတ်ႈလွတ်ႈလႅဝ်းလႅဝ်း ၵႂႃႇၵႃႉ ဝၢၼ်ႈတႂ်ႈမိူင်းၼိူဝ်ၼႆၵေႃႈ ႁႂ်ႈၵႂႃႇလီမႃးလွတ်ႈ ၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်းယၢၼ်ၵၢင်း ၸဵမ်ၵႂႃႇၸဵမ်မႃး ၸဵမ်ၵၢၼ်ၵႃႉၵၢၼ်ၶၢႆ ၸဵမ်လွင်ႈဢုပ်ႇလွင်ႈလၢတ်ႈ ႁႂ်ႈႁဝ်းၶႃႈမီးသတိပိင်ႇၺႃႇ ႁႂ်ႈႁဝ်းၶႃႈမီးၺၢၼ်ႇပိင်ႇၺႃႇ ႁႂ်ႈႁဝ်းၶႃႈလၵ်းလႅမ်သႅမ်ၵႃႈ မေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇၵူၼ်း မီးသတိပိင်ႇၺႃႇ ၵူႈၶိင်ႇၵူႈယၢမ်းသေၵမ်းၶႃႈ။ ၼႃႇ တူဝ်ယွၼ်း ႁဝ်းၶႃႈယွၼ်း ႁႂ်ႈႁဝ်းမီးသတိပိင်ႇၺႃႇ ၺၢၼ်ႇပိင်ႇၺႃႇ။ ၵူၼ်းႁဝ်းၶႃႈၼႆႉၵေႃႈ ႁူဝ် ပေႃးႁဝ်းမီးပိင်ႇၺႃႇ ၵေႃႈပဵၼ်ႁူဝ် မီးပိင်ႇၺႃႇ မီးၵႃႈၶၼ် ၵေႃႈႁူဝ်ႁဝ်းၼႆႉၼႃႇ။ ၵွပ်ႈပိူဝ်ႈၼၼ် ႁဝ်းလူဝ်ႇယွၼ်းမီးပိင်ႇၺႃႇလီ ၺၢၼ်ႇလီ။ ၵူၼ်းၵူႈပွၵ်ႈၼႆႉ ၶဝ်ၸႂ်ႉလွၵ်းလၢႆးပရိယႄႇသေယဝ်ႉလႄႈ ၶဝ်ဢမ်ႇလၢတ်ႈဝႃႈသတိပိင်ႇၺႃႇ ၶဝ်ဢမ်ႇလၢတ်ႈဝႃႈသတိပိင်ႇၺႃႇ ၶဝ်လၢတ်ႈဝႃႈ လူဝ်ႇလႆႈမီးသူႇရသတိ ၼႆဝႃႈ လူဝ်ႇလႆႈမီးသူႇရသတိ။ သူႇရသတိၼႆႉ ၶဝ်ပၼ်ႁဝ်းၸႂ်ပွင်ႇၸႂ်လႅင်း ၶဝ်ပၼ်ႁဝ်းပိင်ႇၺႃႇၽၢႆ သွၼ်လိၵ်ႈသွၼ်လၢႆး သွၼ်လိၵ်ႈသွၼ်ထမ်း ၸဵဝ်းႁူႉၸဵဝ်းမေႃၸဵဝ်းတွင်း ဝႃႈၸိူင်ႉၼႆ။ ဢၼ်ၼႆႉ ၵူၼ်းၵူႈပွၵ်ႈၶဝ်သင်ႇသွၼ် ၼႂ်းႁဝ်းၼႆႉၵႃႈ ၼႂ်းႁဝ်းၼႆႉ ၵႃႈၼႆႉ ဢၼ်မိူင်းပိူၼ်ႈတီႈပိူၼ်ႈမီးသူႇရသတိၼၼ်ႉ ပိူၼ်ႈႁႂ်ႈသွၼ်ၵၼ်ၼႆ ပေႃးႁဝ်းမႃးတူၺ်း ပိူၼ်ႈၼႆႉ ပိူၼ်ႈဝႃႈသူႇရသတိလႄႈ ပိူၼ်ႈဝႃႈ ၵူၼ်းႁဝ်းၶႃႈၼႆႉ လူဝ်ႇလႆႈလၵ်းလႅမ် လူဝ်ႇလႆႈမီးသတိပိင်ႇၺႃႇ လူဝ်ႇလႆႈမီးၺၢၼ်ႇပိင်ႇၺႃႇ လူဝ်ႇလႆႈမီးဝီႇရိယပိင်ႇၺႃႇ လူဝ်ႇလႆႈၶတ်းၸႂ်ၼႃႇ လူဝ်ႇလႆႈမီးတၢင်းၶတ်းၸႂ်။ တၢင်းၶတ်းၸႂ်ၼႆႉ လမ်ႇလွင်ႈလိူဝ်ပိူၼ်ႈ ၶတ်းၸႂ် ၺၢၼ်ႇၽႂ်ၺၢၼ်ႇမၼ်းဢႃႉ ပေႃးၶတ်းၸႂ်ၼႆႉ ဢမ်ႇမိူၼ်ၵၼ် လႆႈမႃး ဢမ်ႇမိူၼ်ၵၼ်။ ၵူၼ်းမိူင်းပိူၼ်ႈၼႆႉ ႁဵတ်းဢွၵ်ႇၶိူင်ႈၸႂ်ႉၼႃႇ မိူၼ်ၼင်ႇမိူင်းၵျႃႇပၢၼ်ႇၼႆႉ ႁဵတ်းၸေႃႉ ႁဵတ်းသပိၼ်းၼႃႇ သပိၼ်းႁမ်ႈပႃးၼႃႇ မိူဝ်ႈၵူႈပွၵ်ႈၼႃႇ ႁဵတ်းသပိၼ်း ႁဵတ်းၵႃးၵိပ်ႉ ပိူၼ်ႈႁဵတ်းဢွၵ်ႇမႃးၵေႃႈ လဵၵ်းပိူၼ်ႈၵေႃႈလီ ၶၢမ်ႇၵေႃႈၶၢမ်ႇ။ မိူဝ်ႈႁဝ်းၵေႃႈလဵၵ်းၼႆႉ ပေႃးဝႃႈလဵၵ်းၵျႃႇပၢၼ်ႇၼႃႇ ၶၢမ်ႇၼႃႇ မိတ်ႈၵျႃႇပၢၼ်ႇ ၽႃႉၵျႃႇပၢၼ်ႇ လႅဝ်းၵျႃႇပၢၼ်ႇ ၸေႃႉၵျႃႇပၢၼ်ႇ မေႃႈႁင်းၵေႃးၵျႃႇပၢၼ်ႇ သပိၼ်းၵျႃႇပၢၼ်ႇၼႃႇ သပိၼ်းႁမ်ႈပႃးၼႃႇ သပိၼ်းၵျႃႇပၢၼ်ႇ ၵႃးၵေႃႈပေႃးပဵၼ်ၵႃးၵိပ်ႉၵေႃႈၵႃးၵျႃႇပၢၼ်ႇ မိူင်းၵျႃႇပၢၼ်ႇၵေႃႈ ပိူၼ်ႈႁဵၼ်းႁူႉ ႁဵၼ်းႁူႉႁေၵေႃႈ ႁဵတ်းဢွၵ်ႇမႃး ၶိူင်ႈၸႂ်ႉၶူဝ်းတိုဝ်း ဢၼ်ၶၢမ်ႇၶၢမ်ႇ ဢၼ်ၸႂ်ႉလႆႈၼႃႇ ပိူၼ်ႈႁဵတ်းၽႂ်ႁဵတ်းမၼ်း။ ပိင်ႇၺႃႇၼႆႉ ဢမ်ႇၸႂ်ႈဝႃႈၵႂႃႇသွၼ်ဢဝ်လႄႈ ယဝ်ႉတီႈသွၼ်ၵေႃႈဢမ်ႇၸႂ်ႈ။ ဢၼ်သွၼ်ၼၼ်ႉ ပဵၼ်ငဝ်ႈၶၢမ်ႇပိုၼ်ႉမၼ်း။ ၵူၺ်းၵႃႈ လူဝ်ႇလႆႈသိုပ်ႇႁဵၼ်းႁူႉ ႁင်းၽႂ်ႁင်းမၼ်း၊ လူဝ်ႇလႆႈသိုပ်ႇႁဵၼ်းထႅင်ႈ ႁႂ်ႈမီးတၢင်းႁူႉထႅင်ႈၼၼ်ႉ ႁဵၼ်းဢဝ်ႁင်းၽႂ်ႁင်းမၼ်း မၼ်းၸင်ႇၵွႆႈႁၼ်လၢႆၽၢႆႇလၢႆတၢင်း။ ၵမ်းၼႆႉ ပေႃးလၢႆၵေႃႉၵေႃႈလၢႆႁဵၼ်း ၽိုင်မႃးတေပဵၼ် ၵူၼ်းၵတ်ႉၶႅၼ်ႇၼမ် ၵူၼ်းမီးတၢင်းႁူႉၼမ်။ ပေႃးၵူၼ်းမီးတၢင်းႁူႉၼမ် ပေႃးမီးၵူၼ်းၵတ်ႉၶႅၼ်ႇၼမ်ၵေႃႈ လွင်ႈယူႇသဝ်းၵေႃႈၶႅမ်ႉလႅပ်ႈ၊ တူင်ႇဝူင်းၵူၼ်းၵေႃႈၶႅမ်ႉလႅပ်ႈ၊ လွင်ႈၵၢၼ်မၢၵ်ႈမီးၵေႃႈၶႅမ်ႉလႅပ်ႈ။ ပေႃးၵၢၼ်မၢၵ်ႈမီးၶႅမ်ႉလႅပ်ႈ ၵၢၼ်ပိင်ႇၺႃႇၵေႃႈၶိုၼ်ႈယႂ်ႇ။ ၵွပ်ႈပိူဝ်ႈဝႃႈ တႃႇတေသွၼ်ပိင်ႇၺႃႇၼႆႉ ငဝ်ႈၶၢမ်ႇပိုၼ်ႉၵေႃႈ လူဝ်ႇပဵၼ်ၵူၼ်းမီးငိုၼ်း။ ပေႃးမႃးတူၺ်းမိူင်းၼႆႉ လုၵ်ႈလၢင်းဢၼ်ပိူၼ်ႈဝႃႈလႆႈပွင်ပဵၼ်ၼၼ်ႉ ဢၼ်ပိူၼ်ႈပဵၼ်ၵူၼ်းမီးၼၼ်ႉ ပိူၼ်ႈသူင်ႇလုၵ်ႈပိူၼ်ႈၵႂႃႇႁဵၼ်းၼွၵ်ႈမိူင်း၊ ၶႂ်ႈသူင်ႇမိူင်းလႂ်ၵေႃႈသူင်ႇ၊ သူင်ႇၵႂႃႇႁဵၼ်းၼွၵ်ႈမိူင်း။ ၵမ်းၼႆႉ ပေႃးႁဵၼ်းယဝ်ႉၼႆ ပိူၼ်ႈၶိုၼ်းမႃးႁဵတ်းၵၢၼ်၊ ငိုၼ်းလိူၼ်ၵေႃႈလႆႈၼမ်၊ ယႃႇထူးၵေႃႈသုင်၊ ၵွပ်ႈပိူဝ်ႈၶဝ်ႁဵၼ်းမိူင်းၼွၵ်ႈမႃး၊ ၵွပ်ႈပိူဝ်ႈၶဝ်ႁဵၼ်း ၵၢၼ်ႁဵၼ်းၶဝ်ၼၼ်ႉ ႁဵၼ်းႁူႉလွင်ႈမိူင်းၼွၵ်ႈမႃး။ ပေႃးၶဝ်ႁဵၼ်းႁူႉမႃးယဝ်ႉ ၶဝ်ဢဝ်မႃးၸႂ်ႉပဵၼ်ၽွၼ်းလီ တႃႇၵူၼ်းမိူင်းၼႆႉၶိုၼ်း။ ၵူၼ်းမိူင်းၼႆႉၵေႃႈ လႆႈၸၢမ်ႇပူၺ်ႈ ၸေးၸိမ်ႇၶျၢမ်းသႃႇၸွမ်းၵၼ် လွင်ႈဝႃႈ ၵူၼ်းၵေႃႉၼၼ်ႉ မီးၼမ်ႉၵတ်ႉ ႁဵတ်းၸိူင်ႉၼႆဢွၵ်ႇမႃးဢေႃႈ၊ ၵူၼ်းၵေႃႉၼၼ်ႉ ႁဵတ်းၸိူင်ႉၼႆဢွၵ်ႇမႃးဢေႃႈၼႆ။ တၢင်ႇၵူၼ်းၵေႃႈတၢင်ႇမေႃ၊ တၢင်ႇၵူၼ်းၵေႃႈတၢင်ႇၵတ်ႉၶႅၼ်ႇ၊ တၢင်ႇၵူၼ်းၵေႃႈတၢင်ႇမီးပိင်ႇၺႃႇ ႁင်းၽႂ်ႁင်းမၼ်း။ ပေႃးႁဝ်းႁူႉမေႃလိၵ်ႈ ပိူၼ်ႈဝႃႈၵူၼ်းမီးပိင်ႇၺႃႇ၊ ပိူၼ်ႈဝႃႈၵူၼ်းမေႃလိၵ်ႈၵူၺ်း။ ပေႃးပဵၼ်ၵူၼ်းမီးပိင်ႇၺႃႇၼႆ ပဵၼ်ၵူၼ်းၵျႃႉလိူဝ်ၵူၼ်းမေႃလိၵ်ႈ။ ၵွပ်ႈပိူဝ်ႈဝႃႈ မီးတၢင်းႁူႉပိင်ႇၺႃႇ ၵူႈပၢႆးပၢႆးၶႅမ်ႉ မိူၼ်ၼင်ႇဝႃႈ သတိပိင်ႇၺႃႇ၊ သမႃႇထိပိင်ႇၺႃႇ၊ ဝီႇရိယပိင်ႇၺႃႇ၊ ၶၼ်ႇတီႇပိင်ႇၺႃႇ၊ လွင်ႈၶတ်းၸႂ်ပိင်ႇၺႃႇၶဝ် ၶႅမ်ႉတွၼ်းလိူဝ်ၵူၼ်းတၢင်ႇၵေႃႉ။ ယဝ်ႉၵေႃႈ ၶဝ်ႁဵၼ်းႁူႉတႃႇသေႇ ဢမ်ႇလိုဝ်ႈဢမ်ႇသဝ်း၊ ၶဝ်ႁဵၼ်းႁူႉယူႇ ၵူႈပၢႆးပၢႆးႁင်းၶဝ်။ ပေႃးႁဝ်းဢမ်ႇႁဵၼ်းႁူႉထႅင်ႈၼႃႇ၊ ပေႃးႁဝ်းဢမ်ႇႁဵၼ်းႁူႉထႅင်ႈ ၵူၺ်းၸူးဢဝ်ႁဝ်းမီးဝႆႉၵူၺ်းတႄႉ မၼ်းဢမ်ႇၸၢင်ႈၶိုၼ်ႈယႂ်ႇလႆႈ။ ၵွပ်ႈပိူဝ်ႈဝႃႈ တၢင်းႁူႉမၼ်းမေႃမူတ်းဢႃႇယု မိူၼ်ၼင်ႇၶဝ်ႈယဵၼ်ၼၼ်ႉၼႃႇ။ ၶဝ်ႈယဵၼ်ဢၼ်ႁုင်မိူဝ်ႈဝႃးၼၼ်ႉ ဢဝ်ၶိုၼ်းမႃးသႂ်ႇႁႆ ႁႂ်ႈဢဝ်ၼိုင်ႈၵိၼ် ၼိုင်ႈၵိၼ်ၶိုၼ်းဢၼ်ၵဝ်ႇ ဝီႇတႃႇမိၼ်ႇမၼ်းၵေႃႈဢမ်ႇမီးဢႃႈ၊ ၵိၼ်ၵေႃႈဢမ်ႇမီးႁႅင်းဢႃႈ။ ၶဝ်ႈၵေႃႈလူဝ်ႇႁုင်ၵိၼ်ၵူႈဝၼ်း ဢၼ်မႂ်ႇ ၵိၼ်ၵူႈဝၼ်း ဢၼ်မႂ်ႇ။ ပိင်ႇၺႃႇၵေႃႈ လူဝ်ႇလႅၵ်ႈလၢႆႈၵူႈဝၼ်း လႄႈ လူဝ်ႇႁႃထႅမ်ထႅင်ႈၵူႈဝၼ်း၊ လူဝ်ႇႁႃႁႂ်ႈတူဝ်းတွၼ်းၵူႈဝၼ်း။ ယႃႇပေၸူးဢၼ်မီးဝႆႉၵူၺ်း။ ဢၢၼ်ႇလိၵ်ႈၼမ်ၼမ်၊ ထွမ်ႇၶၢဝ်ႇၼမ်ၼမ်၊ တူၺ်းၶၢဝ်ႇၼမ်ၼမ်၊ လဵပ်ႈႁဵၼ်းၼမ်ၼမ်။ ၵႂၢမ်းပိူၼ်ႈ ပိူၼ်ႈသွၼ်ဝႆႉဝႃႈ မိူဝ်ႈၶၢၼ်ႉ ယႃႇပေၼွၼ်းဝၼ်း၊ ပေႃးမီးၶၢဝ်းယၢမ်းတၼ်း ယႃႇပေယူႇလၢႆ၊ ႁႂ်ႈတူၺ်းလိၵ်ႈၼႃႇ။ ပေႃးၶၢၼ်ႉ ယႃႇၼွၼ်းဝၼ်း၊ ပေႃးတၼ်း ယႃႇယူႇလၢႆ၊ ႁႂ်ႈတူၺ်းလိၵ်ႈ။ ၵေႃႈလိၵ်ႈၼၼ်ႉ ၵူၼ်းဢၼ်တႅမ်ႈလိၵ်ႈမႃးၼၼ်ႉ ၶဝ်ပဵၼ်ၵူၼ်းမီးတၢင်းႁူႉ။ ၵူၼ်းၵျႃႇပၢၼ်ႇၵေႃႉၼိုင်ႈ ၵႂႃႇယူႇတီႈမိူင်းဢမေႇရိၵၢၼ်ႇ၊ မၼ်းတႅမ်ႈလိၵ်ႈပပ်ႉ ပေႃႈသွၼ်လုၵ်ႈမၢၵ်ႈမီးၼႆဝႃႇ။ ပေႃႈသွၼ်လုၵ်ႈမၢၵ်ႈမီးၼႆ မၼ်းတႅမ်ႈဝႆႉပပ်ႉ။ ပပ်ႉမၼ်းၼႆႉ လႆႈၶၢႆ 20 လၢၼ်ႉၼႃႇ၊ 20 လၢၼ်ႉပပ်ႉၶႃႈ။ တင်းၼမ်ၶႃႈၼႃႇ၊ 20 လၢၼ်ႉပပ်ႉ ပပ်ႉလိၵ်ႈမၼ်းၼႆႉ လႆႈၶၢႆလီလိူဝ်ပိူၼ်ႈၼႃႇ။ ပေႃႈသွၼ်လုၵ်ႈမၢၵ်ႈမီးၼႆဝႃႇ။ ၵမ်းၼႆႉ ႁဝ်းၶႃႈၼႆႉ ႁဵတ်းလိၵ်ႈတႆးၼႆႉ ႁဝ်းၶႃႈပေႃႉ 2000၊ ပေႃႉ 5000 ၼႆႉ ၶၢႆပဵၼ် 2 ပီ 3 ပီ ယင်းပႆႇမူတ်းၵေႃႈမီး။ ဢၢၼ်ႇႁဵင်ၵေႃႈ ယင်းပႆႇမူတ်း။ ဢမ်ႇဝႃႈပပ်ႉလိၵ်ႈသင်ဢႃႈ ၵူႈၸိူဝ်ႉၸိူဝ်ႉ ပေႃႉၼိုင်ႈပွၵ်ႈၼႆႉ 2000 တီႈၵဵင်ႇ။ ပေႃးပေႃႉၼမ်ၵေႃႈ 5,000 ၵၢင်ထုၵ်ႇဢိတ်းၼိုင်ႈ။ ၵူၺ်းၵႃႈ ၶၢဝ်းယၢမ်းၶၢႆမၼ်းၼႆႉ ၶၢႆ 3 ပီ ယင်းပႆႇမူတ်းၵွၼ်ႇ။ ပေႃးႁဝ်းၸွႆႈၵၼ်ၼႆႉ ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ၸင်ႇမဝ် ၼႃႇ ၵႂၢမ်းပိူၼ်ႈဝႃႈၸိူင်ႉၼၼ်။ ပေႃးႁူမ်ႈၵၼ်ဝႅင်းၵၼ်ၵိၼ်ၼႆႉ ၶဝ်ႈၽၵ်းဝၢၼ် ပေႃးၵိၼ်လၢႆၵေႃႉၼႆဝၢၼ်။ ၵၢၼ်လိၵ်ႈလၢႆးၼႆႉၵေႃႈ လူဝ်ႇၸွႆႈၵၼ်။ ပေႃးဝႃႈႁဝ်းၶႃႈၼႆႉမီးဢလၢင်း ႁဝ်းၶႃႈမီးငိုၼ်း ပေႃးဢွၵ်ႇဢဝ်ၼႆၼႆႉ ႁဝ်းၶႂ်ႈတုၵ်းယွၼ်းဝႃႈ သူၸဝ်ႈသိုဝ်ႉမိူဝ်း သိုဝ်ႉၸွႆႈ ဢၢၼ်ႇၵေႃႈယဝ်ႉ ဢမ်ႇဢၢၼ်ႇၵေႃႈယဝ်ႉ သိုဝ်ႉမိူဝ်းၸွႆႈဝႆႉ။ ပေႃးႁၼ်ႁဝ်းၶၢႆၵေႃႈ သိုဝ်ႉၸွႆႈမိူဝ်း ဢဝ်မိူဝ်းဝႆႉတီႈႁိူၼ်း မိူဝ်းဝႆႉလီလီ။ ပေႃးမႅၼ်ႈမိူဝ်ႈတၼ်းၵေႃႈဢၢၼ်ႇ ပေႃးမႅၼ်ႈမိူဝ်ႈဢမ်ႇပႆႇတၼ်းၵေႃႈ သိုဝ်ႉမိူဝ်းဝႆႉ။ ပေႃးႁဵတ်းၸိူင်ႉၼၼ်ၼၼ်ႉ ႁဝ်းၶႃႈၵေႃႈၸၢင်ႈႁဵတ်းထႅင်ႈ ပပ်ႉလိၵ်ႈႁဝ်းၵေႃႈၸၢင်ႈပေႃႉထႅင်ႈ။ သူၸဝ်ႈၵေႃႈမိူၼ်ၼင်ႇၸွႆႈၵၼ် လိၵ်ႈလၢႆးႁဝ်း။ ပေႃးသူၸဝ်ႈဢမ်ႇသိုဝ်ႉၸွႆႈၼႆၵေႃႈ ၵေႃႉလဵဝ်ႁဵတ်းၵေႃႈ ၼၵ်းယူႇတီႈၵေႃႉလဵဝ် ၼၵ်းယူႇၵေႃႉလဵဝ်။ မၼ်းမိူၼ်ၵူၼ်း ၵႂႃႇၸႃႇၵၼႃႇ မိူၼ်ၵူၼ်းၵႂႃႇၸႃႇၵ မိူဝ်ႈႁၢပ်ႇၶဝ်ႈႁၢပ်ႇၽၵ်းၵႂႃႇၼႆႉ ႁၢပ်ႇၼၵ်းဝၼ်းၼၵ်း ဢမ်ႇမီးၽႂ်ႁၢပ်ႇၸွႆႈႁေၵေႃႉၼႃႇ။ ပေႃးၵႂႃႇၸႃႇၵႁွတ်ႈတီႈပၢင်ၶျႃႉယဝ်ႉတႄႉ ပေႃးၵႂႃႇၸႃႇၵႁွတ်ႈတီႈပၢင်ၶျႃႉယဝ်ႉတႄႉ သမ်ႉဢဝ်လူႇၸႃႇၵၼႆႉ သမ်ႉႁပ်ႉတႃႇၼၵူႈၵေႃႉ လႆႈၵိၼ်ၵူႈၵေႃႉ။ မိူဝ်ႈၼၵ်း တဵင်ၼၵ်းၵေႃႉလဵဝ် တႄႇဝႃႈ ပေႃးၵိၼ်ဢိမ်ႇတွင်ႉလႆႈ လႆႈၵိၼ်ၵူႈၵေႃႉ။ ၼၼ်ႉၼႃႇ မိူၼ်ၵူၼ်းႁၢပ်ႇၶဝ်ႈၽၵ်းၵႂႃႇၸႃႇၵၼၼ်ႉ။ ပေႃးဝႃႈ ႁဝ်းၶႃႈႁဵတ်းလိၵ်ႈၼႆႉၵေႃႈ ႁဝ်းၶႃႈမီးငိုၼ်းႁႂ်ႈႁဵတ်း ၼိုင်ႈပွၵ်ႈၵေႃႈသဵင်ႈ 3-4 သႅၼ်ၼႃႇ ငိုၼ်းထႆး လူင်းဢလၢင်းၵႃႇ။ ပေႃးႁဝ်းၵႂႃႇၶၢႆၼႆႉ ဢမ်ႇလွမ်တူၺ်းသေဢမ်ႇၵႃး မၢင်ပွၵ်ႈၼႆႉ ၵူၼ်းၸၢႆးၼႆႉၶႂ်ႈသိုဝ်ႉ ၵူၼ်းၸၢႆးၼႆႉၶႂ်ႈသိုဝ်ႉ ၵူၼ်းၸၢႆးၼႆႉတိုၵ်ႉမႃးယိပ်းတူၺ်း ပပ်ႉဢီႈသင်ၼေႃႈ တိုၵ်ႉၶႂ်ႈတူၺ်း တိုၵ်ႉဢၢၼ်ႇတူၺ်းၵႄႈ မေးၶဝ်ၼႆႉမႃးယၵ်းလိမ်ႇ မႄႈယိင်းၼႆႉမႃးယၵ်းလိမ်ႇပပ်ႉၼႆႉ ပႆ ၼႃႇ ၵႂၢမ်းထႆးဝႃႈပႆ ၵႂၢမ်းတႆးၵေႃႈဝႃႈၵႂႃႇ ၼႆဝႃႈ။ ၶူၺ်ႇတႃႇငိုၼ်းၼႃႇ ဢမ်ႇဢယေးယႂ်ႇ ဢမ်ႇလူဝ်ႇသိုဝ်ႉ၊ ပေႃးဢမ်ႇၸမ်ပဵၼ်ၵေႃႈ ဢမ်ႇလူဝ်ႇသိုဝ်ႉ။ တႃႇသိုဝ်ႉႁၢင်ႈပပ်ႉလိၵ်ႈၼၼ်ႉ ဝႃႈၸိူင်ႉၼၼ် ဝႃႈတေႃႇၼႃႈတေႃႇတႃၵူၼ်းၶၢႆ ဝႃႈ ၵူၼ်းၸၢႆးၼႆႉတႄႉ ႁူဝ်ပၢၵ်ႇ 80 ၼႆႉ ၶႂ်ႈတူၺ်းလိၵ်ႈဢႃႈ၊ ၶႂ်ႈဢၢၼ်ႇလိၵ်ႈဢႃႈ၊ ၶႂ်ႈတူၺ်းဝႃႈ လိၵ်ႈၼႆႉတႅမ်ႈၸိူင်ႉႁိုဝ်ဢေႈ၊ တႅမ်ႈလွင်ႈသင်ဢေႈၼႆ ၶႂ်ႈတူၺ်း။ ၵူၺ်းၵႃႈ ၵမ်ႈၼမ်ၼႆႉ ၵူၼ်းၸၢႆးႁဵတ်းၵၢၼ် မႄႈယိင်းသမ်ႉပဵၼ်ၵူၼ်းၵဵပ်းငိုၼ်း၊ ယိင်းၼင်ႇၽၢႆ ၸၢႆးၼင်ႇၼမ်ႉ။ ပေႃးဢမ်ႇပၼ်မေးၵဵပ်းၵေႃႈ သမ်ႉဢမ်ႇၸႂ်ႈမဵဝ်းမၼ်း၊ ပေႃးလႆႈမႃး သမ်ႉလူဝ်ႇပၼ်မေးၵဵပ်း။ ၵႃႈၼႆႉ ပေႃးၵႂႃႇပွႆး ပေႃးႁၼ်ပိူၼ်ႈၶၢႆပပ်ႉလိၵ်ႈ တိုၵ်ႉၵႂႃႇတူၺ်းၵႂႃႇ မေးသမ်ႉပေႃးယၵ်းလိမ်ႇဢဝ်၊ မေးၼႆႉ ဢဝ်မိုဝ်းမႃးယၵ်း ယူႇတၢင်းလင် ႁႂ်ႈယၵ်းလိမ်ႇပပ်ႉၼႆ ၵႂႃႇ လၢၵ်ႈၶႂၢမ်းလႄႈ ဢမ်ႇပၼ်တူၺ်း ဢမ်ႇပၼ်သိုဝ်ႉ ဢမ်ႇပၼ်ႁႅင်း လီၸႂ်လဵၵ်ႉ ၶေႃးၶူမ်ၵျႃႉ လီၸႂ်လဵၵ်ႉ ၶေႃးၶူမ်တႄႉတႄႉ။ ပေႃးဝႃႈ ငဝ်ႈၶၢမ်ႇပိုၼ်ႉၵူၼ်းၼႆႉ ႁဝ်းၼႆႉ မၼ်းယူႇတီႈပေႃႈမႄႈၵူၼ်းၼႆႉ မၼ်းယူႇတီႈပိူၼ်ႈ ႁဝ်းဢမ်ႇလူဝ်ႇၵႂႃႇၼႄပိူၼ်ႈ။ ႁဝ်းဝႃႈ မၢၼ်ႈပၼ်သွၼ်လိၵ်ႈဝႃႈ လူင်ပွင်ၸိုင်ႈပၼ်သွၼ်လိၵ်ႈဝႃႈ မိူဝ်ႈလဵဝ်ၼႆႉ ႁဝ်းၵေႃႉယႂ်ႇယဝ်ႉလူး ႁဝ်းၵေႃႈသွၼ်ႁင်းၵူၺ်းၵႂႃႇ။ တူဝ်ႁဝ်းၼႆႉ ႁဝ်းဢမ်ႇလႆႈၶိုၼ်ႈႁူင်းႁဵၼ်းထႆး ႁဝ်းမႃးသွၼ်လိၵ်ႈထႆး ႁဝ်းမေႃလိၵ်ႈထႆး တႅမ်ႈၵေႃႈႁဝ်းမေႃ ႁေႃးၵေႃႈႁဝ်းမေႃ ႁဝ်းသွၼ်ႁင်းၵူၺ်းႁဝ်း။ ၵေႃႈမီးသြႃႇ ပဵၼ်တပႄးပိူၼ်ႈၵေႃႈယဝ်ႉ။ သြႃႇႁဝ်း ႁဝ်းၵေႃႈပႆႇမေႃၵေႃႈ ဢဝ်သြႃႇႁဝ်းသွၼ်ၼၼ်ႉၼႃႇ သြႃႇလိၵ်ႈထႆးၼၼ်ႉၼႃႇ။ ပေႃးၵူၼ်းႁဝ်းမီးတၢင်းၶတ်းၸႂ်ၼႆႉ မၼ်းမေႃလိၵ်ႈၵူႈၵေႃႉ။ ၵႃႈလိၵ်ႈတႆးႁဝ်းၼႆႉ မီး 19 တူဝ်။ ပေႃးလၢတ်ႈၵႂၢမ်းလႆႈဝႃႈ ပတ်းၵူၼ်ႈ ၵႄႈတူဝ်ဝႄႈႁူဝ် ၵဵင်ႇၼႃႇ ၵျႃႉၼႃႇ။ ပေႃးလၢတ်ႈၼႆဝႃႈ ၶႃႈၼႆႉ ဢမ်ႇလႆႈသွၼ်လိၵ်ႈဢေႃႈ၊ ၶႃႈဢမ်ႇမေႃလိၵ်ႈ၊ ၶႃႈဢမ်ႇမေႃလိၵ်ႈ ဢမ်ႇမီးၶၢဝ်းယၢမ်းၼႆဝႃႈ။ ဢမ်ႇၸႂ်ႈၶႃႈ၊ ဢမ်ႇၸႂ်ႈလႃးလႃး။ ၸဝ်ႈၵဝ်ႇဢမ်ႇၶတ်းၸႂ် တႃႇတူဝ်ၸဝ်ႈၵဝ်ႇၵူၺ်း၊ ၸဝ်ႈၵဝ်ႇဢမ်ႇႁၵ်ႉၸဝ်ႈၵဝ်ႇ၊ ၸဝ်ႈၵဝ်ႇပဵၼ်ၵူၼ်းတီႈဢမ်ႇႁၵ်ႉတူဝ် ဢမ်ႇႁၵ်ႉတူဝ် ဢမ်ႇႁၵ်ႉၸႂ်ၸဝ်ႈၵဝ်ႇၶိုၼ်း။ ပေႃႈႁဝ်းမႄႈႁဝ်းၼႆႉ ႁၵ်ႉႁဝ်း၊ ပေႃႈႁဝ်းမႄႈႁဝ်းၼႆႉ လဵင်ႉလူလုမ်းလႃးႁဝ်း၊ မႄႈႁဝ်းၼႆႉ တင်ႈတႄႇပႃးတွင်ႉၼၼ်ႉ မၼ်းဢမ်ႇႁတ်းၵႂႃႇပႆ ၵူဝ်လုၵ်ႈတူၵ်း၊ မၼ်းဢမ်ႇႁတ်းယုၵ်ႉၼၵ်း ၵူဝ်လုၵ်ႈလူႉ၊ မၼ်းဢမ်ႇႁတ်းၵိၼ်ၽဵတ်း ၵူဝ်ၵႃႈလိူတ်ႈၵႃႈမႆႈလုၵ်ႈၼႂ်းတွင်ႉ၊ ဢမ်ႇႁတ်းၵမ်တၢင်းၵိၼ်တေႃႇထိုင်လုၵ်ႈ ပေႃးလဵင်ႉလႆႈ 9 လိူၼ် ယူႇၼႂ်းတွင်ႉမႄႈႁဝ်းၼႆႉ မႄႈႁဝ်းႁၵ်ႉႁဝ်း။ ပေႃႈႁဝ်းသမ်ႉႁႃငိုၼ်းႁႃၶမ်း ပုၼ်ႈတႃႇမၢၵ်ႈမီးၼႃႈႁိူၼ်းၼႃႇ၊ ပေႃႈႁဝ်းသမ်ႉပဵၼ်ၵူၼ်းႁႃၶဝ်ႈသၢၼ်မႃး၊ မႄႈႁဝ်းသမ်ႉပဵၼ်ၵူၼ်းႁုင်ၶဝ်ႈႁုင်ၽၵ်းလဵင်ႉ။ ႁဵတ်းၼႆ ႁဝ်းယႂ်ႇၼႂ်းတွင်ႉမႄႈႁဝ်းမႃး 9 လိူၼ်ၼႃႇ၊ ပေႃႈႁဝ်းမႄႈႁဝ်းၼႆႉ လုမ်းလႃး၊ ၵိူတ်ႇမႃးၵေႃႈ ၶီႈသႂ်ႇမႄႈ ယဵဝ်ႈသႂ်ႇမႄႈ၊ ပေႃႈမႄႈၵေႃႈ လုမ်းလႃး ဢမ်ႇထႃႉဢမ်ႇလႃႇ။ ပေႃႈႁဝ်းမႄႈႁဝ်း တိုၵ်ႉၵိၼ်ၶဝ်ႈ လုၵ်ႈႁဝ်းၶီႈသၢတ်ႇ ပႅတ်ႉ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 ၼႆၵေႃႈ ပေႃႈၵေႃႈဢမ်ႇလႃႇ မႄႈၵေႃႈဢမ်ႇလႃႇ။ ၵိၼ်တေႃႇ မဵၼ်ၶီႈၵေႃႈ ဢမ်ႇတၵ်ႉသဵင် ၵွပ်ႈပိူဝ်ႈဝႃႈ လုၵ်ႈႁဝ်းၼႃႇ ၵိၼ်တေႃႇ ၵိၼ်ၸွမ်းၵၼ်။ ပေႃးၵိၼ်ၶဝ်ႈယဝ်ႉ ဢမ်ႇၵႆႉပုတ်း ဝႃႈၼႆ ၼႂ်းၸႂ်။ ပေႃႈႁဝ်းၵေႃႈဢမ်ႇထႃႉ မႄႈႁဝ်းၵေႃႈဢမ်ႇထႃႉ။ မႄႈႁဝ်းၵေႃႈဝႃႈ ဢိူဝ်ႈ ၵိၼ်ၶဝ်ႈယဝ်ႉ ဢမ်ႇၵႆႉလႅၵ်ႈ ပၼ်ၶီႈသုတ်းသုတ်းႁေ ဢိူဝ်ႈ ၶီႈႁေၵမ်းမႃးလုၵ်ႈ ဝႃႈၼႂ်းၸႂ်။ ပေႃႈႁဝ်းၵေႃႈ မဵၼ်ၶီႈၵေႃႈဝႃႈ ၵေႃႈယဝ်ႉဢႃႈ လုၵ်ႈႁဝ်း ၵိၼ်။ ပေႃႈၵူၼ်းမႄႈၵူၼ်းၵေႃႈ ၸိူင်ႉၼႆ မီးလုၵ်ႈမီးလၢင်းဢႃႈ။ ၵမ်းၼႆႉ ပေႃးၵိၼ်ၶဝ်ႈယဝ်ႉၼႆ မႄႈႁဝ်းၵေႃႈ ၵဵပ်းၽိူၼ်ၶဝ်ႈၽိူၼ်ၽၵ်း ၵႂႃႇလၢင်ႉဝၢၼ်ႇၶဝ်ႈဝၢၼ်ႇၽၵ်း လၢင်ႉဝႆႉၵဵပ်းဝႆႉယဝ်ႉ ပတ်းတေၵိၼ်ၶဝ်ႈသေ မႃးပုတ်ႈၽႃႈဢွမ်ႈပၼ်လုၵ်ႈ၊ လုၵ်ႈၵေႃႈၶီႈ မူတ်းလိူင်ၵႂႃႇသဵင်ႈ ဢမ်ႇတၵ်ႉသဵင်ၼႃႇ။ ၸဵတ်ႉဝဝ်ဝဝ် ၵူဝ်ၸဵပ်း ဢဝ်ၼူၼ်းၵုၺ်မႃးၸဵတ်ႉထႅင်ႈၵွၼ်ႇ။ ၶီႈဢၼ်ၵူဝ်ၼၼ်ႉ ၸဵတ်ႉဝဝ်ဝဝ် လုမ်းလႃး၊ မၢင်ပွၵ်ႈၵေႃႈ ဢဝ်ၼမ်ႉလၢင်ႉ၊ မၢင်ပွၵ်ႈၵေႃႈ ဢဝ်ၼူၼ်းၵုၺ်မႃးၸဵတ်ႉ ၸဵတ်ႉမူတ်းမူတ်းသႂ်သႂ်။ ၵူဝ် ပေႃးပိူၼ်ႈမႃးဢုမ်ႈ ၵူဝ်မဵၼ်ဢၢႆၶီႈ ၸဵတ်ႉမူတ်းမူတ်းသႂ်သႂ်။ မၢင်ၵေႃႉၵေႃႈလၢင်ႉ ဢဝ်ၼမ်ႉလၢင်ႉ ႁဵတ်းၼႆႁႄယႂ်ႇမႃး။ ပေႃႈႁဝ်းမႄႈႁဝ်းၼႆႉ ႁၵ်ႉႁဝ်း လဵင်ႉလူလုမ်းယႃႉ လဵင်ႉလူလုမ်းလႃးႁဝ်းယႂ်ႇမႃး တေႃႇထိုင်ႁဝ်းပေႃးႁူႉၵႂၢမ်းၼႆႉ ဢမ်ႇၸႂ်ႈဝႃႈငၢႆႈငၢႆႈၼႃႇ။ ၵမ်းၼႆႉ ႁဝ်းၸိူဝ်းၼႆႉ ပေႃးၵေႃႈယႂ်ႇမႃးၼႆသမ်ႉ လၢတ်ႈဝႃႈ ၶႃႈၼႆႉဢမ်ႇမေႃလိၵ်ႈဢေႃႈ၊ ဢမ်ႇမီးၶၢဝ်းယၢမ်းသွၼ်လိၵ်ႈ။ ဢဝ် မီးဢိူဝ်ႈ ၶၢဝ်းယၢမ်း။ ၶၢဝ်းယၢမ်းၼႆႉ မၼ်းယူႇတီႈႁဝ်းၶတ်းၸႂ်ဢိူဝ်ႈ။ ပေႃးႁဝ်းတင်ႈၸႂ်တေၶႂ်ႈမေႃလိၵ်ႈတႆးၼႆႉ 15 ဝၼ်း လုင်းသြႃႇပဵၼ်ၶူးသွၼ် တင်ႈတႄႇၼုမ်ႇတေႃႇဝတ်ႉထဝ်ႈ။ လုင်းသြႃႇသွၼ်ပၼ် တပႄးလုင်းသြႃႇၼႆႉ ဢၢၼ်ႇႁဵင်မၼ်းၼႃႇ။ ၼႂ်းၵျွင်းၵေႃႈ ၼိုင်ႈတၢၼ်း မိူဝ်ႈတၢၼ်းသၢမ် တၢၼ်းသီႇ မီး 400 ပၢႆ သွၼ်ပၼ်ၵူႈၸၢဝ်းၶိူဝ်းၼႃႇ။ သွၼ်ပၼ်ၵူႈၸၢဝ်းၶိူဝ်း လုၵ်ႈဢွၼ်ႇတႆး ဢၼ်ၵူႈၸၢဝ်းၶိူဝ်း တီႈယူႇၼႂ်းမိူင်းတႆးႁဝ်း ဢၼ်တီႈၼူၵ်ႇၼူၵ်ႇၼႃၼႃၼႃႇ ၼၢၼ်းမေႃၵေႃႈ ဝႆႉၸႂ်ယၢဝ်းယၢဝ်း ဝႃႈၸိူင်ႉၼင်ႇၼူၵ်ႉၶဵဝ်ၼၼ်ႉၼႃႇ ၵ ၶ င ၸ ၸ ၺ ပေႃးဝႃႈၸိူင်ႉၼႆယဝ်ႉ သၢမ်ပျၢၼ်ႇ သမ်ႉၶိုၼ်းဝႃႈ ၵ ဝႃႈၵႆႇ ၶ ဝႃႈၶႆႇ င ဝႃႈငူး ၸ ဝႃႈၸၢင်ႉ သ ဝႃႈသိူဝ် ၺ ဝႃႈၺွင်ႇ တ ဝႃႈတဝ်ႇ ထ ဝႃႈထႆ ၼ ဝႃႈၼူ ႁဵတ်းၼႆ ထႅင်ႈသၢမ်ပျၢၼ်ႇ ပတ်ႉၵူႈဝၼ်း ၵူႈဝၼ်း။ ၵမ်းၼႆႉသမ်ႉ ပေႃးဝႃႈယဝ်ႉ မဵဝ်းသၢမ်ပျၢၼ်ႇ သၢမ်ပျၢၼ်ႇယဝ်ႉသမ်ႉ တႅမ်ႈ တႅမ်ႈတိၵ်းတိၵ်း တေလႆႈတႅမ်ႈႁႂ်ႈတဵမ်ၼႃႈပပ်ႉၼႆႉ။ လၢႆးသွၼ်လိၵ်ႈၼႆႉ မၼ်းမီးသီႇလၢႆးဝႃႈ။ ၼႂ်းပႃႇလိပိူၼ်ႈဝႃႈ သုၸိပုရိ ပိူၼ်ႈဝႃႈၸိူင်ႉၼၼ်ၼႃႇ။ လၢႆးသွၼ်လိၵ်ႈၼႆႉ မီးသီႇလၢႆး၊ ထွမ်ႇၼမ်ၼမ်ၵေႃႈတွင်း၊ တႅမ်ႈၼမ်ၼမ်ၵေႃႈတွင်း၊ ဝႃႈၼမ်ၼမ်ၵေႃႈတွင်း၊ တူၺ်းၼမ်ၼမ်ၵေႃႈတွင်းဢႃႈ။ ပေႃးပိူၼ်ႈၵႂႃႇသွၼ်ၵူၼ်းဢႃႉၼႆႉ မၼ်းတႅမ်ႈၼမ် တူၺ်းၼမ် မၼ်းၵေႃႈတွင်းၼႃႇ။ ပေႃးသွၼ်ၵူၼ်းၼူၵ်ႇ ၵူၼ်းၼၢၼ်းမေႃၼႆသမ်ႉ ဝႃႈၼမ်ၼမ် တႅမ်ႈၼမ်ၼမ် တွင်းဢႃႈ။ မီးသီႇလၢႆးၼႆႉလႄႈ၊ တႅမ်ႈၼမ်ၼမ် တူၺ်းၼမ်ၼမ် ထွမ်ႇၼမ်ၼမ် ဝႃႈၼမ်ၼမ်ၼႃႇ ၵႂၢမ်းတႆးႁဝ်း။ ပေႃးဝႃႈၼမ်ၼမ် မၼ်းၵေႃႈတွင်းၵႂႃႇ။ ပေႃးတေၶႂ်ႈမေႃၼႆႉ ငၢႆႈဢေႃႈ၊ ၶဝ်ႈတၢင်း မွၵ်ႈ 15 ဝၼ်းၼႆႉ မေႃၶႃႈ။ ပေႃးမေႃ ႁဝ်းၵေႃႈလူဝ်ႇၵႆႉတႅမ်ႈ ၵႆႉတူၺ်း ၵႆႉတႅမ်ႈ ၵႆႉတူၺ်း။ ႁဝ်းတီႈပဵၼ်ပေႃႈၵူၼ်းမႄႈၵူၼ်းၼႆႉ ႁဝ်းလူဝ်ႇလႆႈမီး တၢင်းဢူတ်းထူၼ်းသုင်သုင်ဢႃႈ။ လွင်ႈယိူၼ်ႉၵၼ်ႈၼႃႇ လွင်ႈယိူၼ်ႉၵၼ်ႈသုင်သုင်ဢႃႈ။ လွင်ႈယိူၼ်ႉၵၼ်ႈၼႆႉ တေလႆႈသုင်ၼႃႇ တေလႆႈဝႆႉၸႂ်သုင်သုင် တေလႆႈဝႆႉလွင်ႈယိူၼ်ႉၵၼ်ႈသုင်သုင်။ ဢင်းၵိတ်ႉသွၼ်လုၵ်ႈဢွၼ်ႇ လႄႈ တႆးသွၼ်လုၵ်ႈဢွၼ်ႇၼႆႉ လႄႈ ၶႄႇသွၼ်လုၵ်ႈဢွၼ်ႇ ဢမ်ႇမိူၼ်ၵၼ်။ လုင်းသြႃႇတူဝ်ထူပ်းမႃးယဝ်ႉ။ ပီႈၼွင်ႉတႆးၼႆႉ ပေႃးသွၼ်လုၵ်ႈၼႆႉ လၢတ်ႈသၢမ်ၵမ်းသီႇၵမ်း ပေႃးဢမ်ႇထွမ်ႇၼႆႉ လႃႇ မၢင်ၵေႃႉၵေႃႈ ယၵ်ႉလိမ်ႇဢႃႈ။ ၵမ်းၼႆႉ ဢမ်ႇၸႂ်ႈ။ ဢင်းၵိတ်ႉၶဝ်ၼႆႉ သွၼ်လုၵ်ႈဢွၼ်ႇၼႂ်းႁူင်းႁဵၼ်း လုၵ်ႈဢွၼ်ႇၼႆႉ ႁၢႆႉၼႃႇ ႁႅမ်ၶိုၼ်းမႄႈမၼ်းၼႃႇ ပိတ်ႉၶိုၼ်းမႄႈမၼ်း။ ၵမ်းၼႆႉ ၶုၼ်းၶူးဢင်းၵိတ်ႉၼႆႉဝႃႈ ၶူးတေၵေႃႉသွၼ် မႄႈယႃႇပေတၵ်ႉသဵင်။ မိူဝ်ႈတႄႇ 15 မိၼိတ်ႉ 20 မိၼိတ်ႉၼႆႉ မၼ်းႁႅမ်မႄႈတႄႉတႄႉ မၼ်းပိတ်ႉ မၼ်းပေႃႉ။ ၵမ်းၼႆႉ မၼ်းဢဝ်ပပ်ႉလိၵ်ႈၼႆႉ ပိုတ်ႇၵႂႃႇ။ ပေႃးပဵၼ်ႁေၵေႃႉၵေႃႉၼႆႉ တေလႃႇ တေႁႅမ်ဢႃႈ။ တႄႇဝႃႈ ဢင်းၵိတ်ႉၼႆႉ ဢမ်ႇႁႅမ် ဢမ်ႇလႃႇသေၵမ်း။ ႁဵတ်းၸိူင်ႉႁိုဝ်ၼႃႇ၊ ၸႂ်ႉၶၢဝ်းယၢမ်း 1 ၸူဝ်ႈမူင်းပၢႆ 15 မိၼိတ်ႉၶႃႈ။ လၢတ်ႈဝႃႈ ဢၼ်လုၵ်ႈႁဵတ်းၼႆႉ ၽိတ်းၼႃႇ၊ မၼ်းၼႃႈႁၵ်ႉ၊ ပေႃးႁဵတ်းၸိူင်ႉၼႆၼႆႉ မၼ်းလီႁၵ်ႉ။ လုၵ်ႈတေလႆႈထွမ်ႇၵႂၢမ်းမႄႈ၊ ယဝ်ႉၵေႃႈ လုၵ်ႈလူဝ်ႇလႆႈပဵၼ်ၵူၼ်းၸႂ်ယဵၼ်၊ ယဝ်ႉၵေႃႈ လုၵ်ႈဢဝ်ပပ်ႉလိၵ်ႈၼႆႉ ပိုတ်ႇပႅတ်ႈၼႆႉ မၼ်းမႅၼ်ႈမဵဝ်းမၼ်း မၼ်းၽိတ်းဢေႃႈ။ လုၵ်ႈတေလႆႈၵႂႃႇၵဵပ်းမႃးဝႆႉၶိုၼ်းလီလီၼႃႇ။ ဢၼ်ပဵၼ်ၶုၼ်းၶူးၼႆႉ ၶုၼ်းၶူးဢင်းၵိတ်ႉၼႆႉ သွၼ်ၸိူင်ႉၼႆဢေႃႈ။ ၶၢဝ်းတၢင်းၸူဝ်ႈမူင်းပၢႆ 15 မိၼိတ်ႉၼႆႉ ဝႃႈၸိူင်ႉၼႆတိၵ်းတိၵ်း။ မိူဝ်ႈတႄႇမၼ်းတႄႉ ဢမ်ႇထွမ်ႇ၊ မိူဝ်ႈတႄႇမၼ်းမွၵ်ႈ 30 မိၼိတ်ႉ 30 ၼႃးထီး 30 မိၼိတ်ႉၼႆႉ ဢမ်ႇထွမ်ႇ။ တႄႇပေႃးႁိုင်ၵႂႃႇ 60 ပေႃးထိုင်ၸမ်ၸမ်ၸူဝ်ႈမူင်းၼႆႉ လုၵ်ႈဢွၼ်ႇၼႆႉ ၵွပ်ႈပိူဝ်ႈမၼ်းႁိူဝ်ႉ ၵွပ်ႈပိူဝ်ႈမၼ်း ဢၼ်တီႈမၼ်းႁဵတ်းထၢင်ႇၼႆႉ မၼ်းလႆႈၽွၼ်းႁႂ်ႈမဵဝ်း ဢမ်ႇလႆႈၽွၼ်းလီႁႂ်ႈမဵဝ်း မၼ်းၵေႃႈယွမ်းႁႂ်ႈထွမ်ႇၶုၼ်ၶူးမၼ်းၼႃႇ။ မၼ်းႁဵတ်းၸွမ်းၼင်ႇၶူးသွၼ်ၵူႈမဵဝ်း။ လုၵ်ႈဢဝ်ပိုတ်ႇပပ်ႉမိူဝ်ႈၵႆႈၼႆႉ ၶိုၼ်းၵဵပ်းမႃးၶိုၼ်းၼႆႉ မၼ်းၵေႃႈၵႂႃႇၵဵပ်းမႃးၶိုၼ်း ဝၢင်းဝႆႉလီလီ။ လုၵ်ႈႁဵတ်းၽိတ်းဢႃႈ မိူဝ်ႈၵႆႈၼႆႉ ၶုပ်းဝႆႈ ၶုပ်းဝႆႈၶိုၼ်းၼႃႇ ဝႆႈမႄႈ ဝႆႈၶိုၼ်းၼႃႇ ဝႆႈၶုၼ်ၶူးလႄႈ ဝႆႈၶိုၼ်းၼႃႇ။ ၸွင်ႇတေႁဵတ်းထႅင်ႈ ဢမ်ႇႁဵတ်းယဝ်ႉၶႃႈၼႃႇ။ ဢင်းၵိတ်ႉၶဝ်ၵေႃႈ ပိူၼ်ႈၸႂ်ႉဢဝ်လွင်ႈၸႂ်ယဵၼ်ၼႆႉ သွၼ်ၵူၼ်း။ ပေႃးၵေႃႉယႂ်ႇမႃး လုၵ်ႈဢွၼ်ႇၵေႃႉၼႆႉ တေၵႂႃႇပဵၼ်ၵူၼ်းလူင် တေၵႂႃႇပဵၼ်ပေႃႈၵူၼ်းမႄႈၵူၼ်း မၼ်းတေၵႂႃႇတေပဵၼ်ၵူၼ်းၸႂ်ယဵၼ်ထႅင်ႈ မေႃသင်ႇသွၼ်လုၵ်ႈသွၼ်လၢၼ်မၼ်းထႅင်ႈ။ လွင်ႈၸႂ်ယဵၼ်ၼႆႉ လူဝ်ႇလႆႈထီႉၼိုင်ႈၼႃႇ။ ပိူၼ်ႈႁွင်ႉဝႃႈ ၵူၼ်းလၵ်းလႅမ်ၼႆႉ ဢမ်ႇၸႂ်ႈၵူၼ်းမီးပိင်ႇၺႃႇ။ ၵူၼ်းဢၼ်လၵ်းလႅမ်လိူဝ်ပိူၼ်ႈၼႆႉ ပဵၼ်ၵူၼ်းၶူပ်ႉၶုမ်ဢႃႇရူမ်ႇလႆႈလီၼႆဝႃႈ။ ၵူၼ်းဢၼ် ၵႂၢမ်းတႆးႁဝ်းတႄႉဝႃႈ ၵူၼ်းမီးပိင်ႇၺႃႇယႂ်ႇၼႆႉ ဢမ်ႇၸႂ်ႈၵူၼ်း ပႆႇၸႂ်ႈၵွၼ်ႇၼႆၶႃႈ။ ဢၼ်ၶႅမ်ႉလိူဝ်ပိူၼ်ႈၼႆႉ ပဵၼ်ၸိူင်ႉႁိုဝ်ၼႆ ပဵၼ်ၵူၼ်းဢၼ် ပိင်ႇၺႃႇၵေႃႈမီး ယဝ်ႉၵေႃႈ ယိူၼ်ႉလႆႈလိူဝ်ပိူၼ်ႈၼႆ။ ၵမ်းၼႆႉ ၶႄႇၼႆႉ သွၼ်ၵူၼ်းၼႆႉ ပဵၼ်ၶူးလူင်ပိူၼ်ႈၼႃႇ ၼႂ်းမိူင်းၶႄႇၼႆႉ ပဵၼ်ၶူးလူင်ပိူၼ်ႈ။ ၵမ်းၼႆႉ ႁမ်ႉဝႃႈ ၶုၼ်ႁေႃၶမ်းမႃးထၢမ်ဝႃႈ ၶူး ပိူၼ်ႈဝႃႈ ၸတ်းၵူၼ်းႁႂ်ႈမၼ်းမႅၼ်ႈၸွမ်း ၼမ်ႉၵတ်ႉၵူၼ်းၼႆႉ လၢတ်ႈၼႄႁဝ်းလူး မၼ်းပဵၼ်ၸိူင်ႉႁိုဝ် တေလႆႈႁဵတ်းၸိူင်ႉႁိုဝ်ၼႆဝႃႈ။ ၶုၼ်ႁေႃၶမ်းၼႆႉ ၶုၼ်ႁေႃၶမ်းၼႆႉ မႃးထၢမ်ၶူး။ တၢင်းလင်ၶုၼ်ႁေႃၶမ်းၼႆႉ ပဵၼ်သိုၵ်းလႄႈလႄႈ ၵႃႈၼႆႉ ၶူးၼႆႉလၢတ်ႈဝႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸတ်းၵူၼ်းမႅၼ်ႈတီႈ ဢမ်ႇမႅၼ်ႈတီႈ ၶႃႈတေလၢတ်ႈၼႄၶုၼ်ႁေႃၶမ်းႁဝ်းၼႃႇ။ ပေႃးၸဝ်ႈၶုၼ်ႁေႃၶမ်း တေႁဵတ်းပိုၼ်ၵၢင်ႇၼႆႉ ပိူၼ်ႈလႆႈတူၺ်းမႆႉဢၼ်သိုဝ်ႈသိုဝ်ႈႁေ ၸင်ႇၵွႆႈဢဝ်မႃးႁဵတ်းပိုၼ်ၵၢင်ႇ ၸွင်ႇၸႂ်ႈ။ ပိုၼ်ၵၢင်ႇၼႆႉ ၼမ်ႇပၢတ်ႈၼိုင်ႈၼႆႉ တူၺ်းမႆႉႁႅင်းသိုဝ်ႈ ၸင်ႇၵွႆႈမႃးလဝ်ပဵၼ်ပိုၼ်ၵၢင်ႇ။ ပေႃးပဵၼ်ပိုၼ်ၵၢင်ႇဢေႃႈ ၼင်ႇႁိုဝ်တေသိုဝ်ႈလီလီ ဢဝ်မႃးႁၢင်ႈၾႆးႁေလတ်းထႅင်ႈ ႁႂ်ႈသိုဝ်ႈသိုဝ်ႈ ၸင်ႇၵွႆႈၸႂ်ႉလႆႈ ၼၼ်ႉၼႃႇ မႅၼ်ႈၼႃႇၶႃႈ။ ပေႃးတေႁဵတ်းပိုၼ်ၵၢင်ႇ လူဝ်ႇလႆႈတူၺ်းမႆႉဢၼ်သိုဝ်ႈသိုဝ်ႈ ႁေဢဝ်မႃးလဝ်ႁဵတ်းပိုၼ်ၵၢင်ႇ။ ပေႃးလဝ်ပဵၼ်ပိုၼ်ၵၢင်ႇဢေႃႈ ပေႃးဢမ်ႇပႆႇသိုဝ်ႈ ဢဝ်ႁၢင်ႈၾႆးႁေၵေႃႈ ၶိုၼ်းလတ်းႁႂ်ႈသိုဝ်ႈသိုဝ်ႈ ၸင်ႇၵွႆႈၸႂ်ႉလႆႈ ၼႆၶႃႈ။ ၵမ်းၼႆႉ ၵူၼ်းႁဝ်းၼႆႉ ၵႃႈမၼ်းၶႂ်ႈႁဵၼ်းသုင် ၼႃႇ ၵႃႈမၼ်းၶႂ်ႈႁဵၼ်းသုင် ၵႃႈမၼ်းၶႂ်ႈမေႃလၢတ်ႈ ဢမ်ႇဝႆႉၸႂ်လႆႈ။ ဢၼ်ၸဝ်ႈႁဝ်းလူဝ်ႇလႆႈ ၸတ်းႁႂ်ႈမႅၼ်ႈတီႈ ဢၼ်ဝႃႈၼၼ်ႉ ၼဵၼ်ႉ ႁႂ်ႈပဵၼ်ၵူၼ်းသိုဝ်ႈယူဝ်းၵေႃႈ လႆႈၶႃႈယဝ်ႉ။ ၼၼ်ႉၼႃႇ ၸင်ႇဝႃႈ ၵူၼ်းၼႆႉၶႃႈ ၵႃႈမၼ်းၶႂ်ႈႁဵၼ်းသုင် ၵႃႈမၼ်းၶႂ်ႈမီးပိင်ႇၺႃႇ ၵႃႈမၼ်းၶႂ်ႈမီးၵျႃႉ ၵႃႈႁိုဝ်ၵျႃႉ လွင်ႈဢၵျၢင်ႉတၢင်းယၢမ်ႈ ပေႃးမၼ်းဢမ်ႇၶဝ်ႈပိူင်ပိူၼ်ႈၼႆ ပိူၼ်ႈၵေႃႈဢမ်ႇဢဝ်လႆႈ ပိူၼ်ႈၵေႃႈဢမ်ႇၸႂ်ႉ။ ဢၼ်ပိူၼ်ႈၸႂ်ႉၼႆႉ ပိူၼ်ႈၸႂ်ႉၵူၼ်းသိုဝ်ႈယူဝ်းၼႆဝႃႈ။ သိုဝ်ႈယူဝ်းၼႆႉမႃး ဢွၼ်တၢင်း ၼႃႇ သိုဝ်ႈယူဝ်းၼႆႉ လမ်ႇလွင်ႈတီႈၼိုင်ႈဢႃႈ။ တေမႃးသုင်ၶႃႈ။ မိူဝ်ႈၼႆႉ ၶၢဝ်းယၢမ်းတဵမ်ၶႃႈဝႃႈ ၵမ်းၶိုင်ႈတဵမ်လူင်းၼႂ်းယူႇထုပ်ႉလႄႈ ပေႃးဝႃႈပဵၼ် ၶႃႈၸႂ်ႉမိုဝ်းထိုဝ်လူင်းဝႆႉ ၵွင်ႈၼမ်ၼႃႇ ၵေႃႈလူင်းယူႇထုပ်ႉလႄႈၼႃႇ။ မိူဝ်ႈၼႆႉၵေႃႈ ဢုပ်ႇၵၼ်ၵႃႈၼႆႉၵွၼ်ႇ။ ယွၼ်းၵၼ်ႇတေႃးၶႃႈၼႃႇ တီႈပေႃႈမႄႈပီႈၼွင်ႉထၢမ်မႃး ၸူႇၵိင်းၵေႃႈဢမ်ႇလႆႈတူၺ်း ထၢမ်ပိူဝ်ႇထူဝ်းၵေႃႈဢမ်ႇလႆႈတူၺ်းၶႃႈၼႃႇ။ ပေႃးၵမ်းမၼ်းတေမီးတီႈလူင်း ဢၼ်ၶႃႈလၢတ်ႈၼႆႉ ၶႃႈတေၵႂႃႇလူင်းယူႇထုပ်ႉဝႆႉၶႃႈ။ ၶႃႈ မႂ်ႇသုင်ၶႃႈ။ ယွၼ်းသူးပေႃႈမႄႈပီႈၼွင်ႉ ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈ။ မႂ်ႇသုင်ၶႃႈ။